ၼႆႉၵေႃႈပဵၼ် ၶၢပ်ႈတူဝ်ပီႈၸၢႆးႁဝ်းၼႆၶႃႈၼေႃႈ။ ဝၼ်းၼႆႉၵေႃႈ မိူဝ်ႈၼႆႉၵေႃႈပဵၼ်ဝၼ်းၽဝ်ၶၢပ်ႈတူဝ်ပီႈၸၢႆးႁဝ်းၶႃႈ။ ပဵၼ်လုၵ်ႈမႄႈထဝ်ႈလဵၵ်ႉၶႃႈၼေႃႈ၊ ပေႃႈထဝ်ႈဝီႇယႃႉ ဝၢၼ်ႈပုင်ႇၵိူဝ် ၸႄႈဝဵင်းမိူင်းပၼ်ႇၶႃႈၼေႃႈ။ လႆႈမႃးသဵင်ႈၵၢမ်ႇသုတ်းမုၼ်တီႈမိူင်းထႆးၶႃႈၼေႃႈ၊ ဝၢၼ်ႈပူင်းသႅင်ထွင်း ဢမ်းၽိူဝ်းမႄႈတႅင် ၸင်ႇဝတ်ႉၵဵင်းမႆႇၼႆၶႃႈၼေႃႈ။ မီးပီႈၼွင်ႉႁဝ်းၶႃႈ လၢႆၵေႃႉလၢႆၸဝ်ႈၶႃႈၼေႃႈ တီႈလႆႈၶဝ်ႈမႃးသူင်ႇၶၢပ်ႈတူဝ်ပီႈၸၢႆးႁဝ်း ပဵၼ်ဝၼ်းၵမ်းလိုၼ်းသုတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်မႄႈလူင်ပူင်းသႅင်ထွင်းႁဝ်းၶႃႈၼႆၶႃႈၼေႃႈ။ လႆႈၵူတ်းပုမ်ႇၶႃႈၼေႃႈ တုတ်ႇၾႆး။ ၼၼ်ႉၵေႃႈ တေပဵၼ်ပီႈၼွင်ႉတီႈၸမ်တီႈၵႆႁဝ်းၶႃႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 ဝၼ်း လိူၼ်ထူၼ်ႈ 7 ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၵမ်းလိုၼ်းသုတ်း ၶွင်ပီႈၸၢႆးႁဝ်းၶႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ယေႃးၵႃႇမရဵင်းၼႂ်းတပ်ၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၼိုင်ႈၵေႃႉ ၼိုင်ႈမိူဝ်ႈၼိုင်ႈပွၵ်ႈၼႆၵေႃႈ ဢမ်ႇလွတ်ႈႁူပ်ႉၽႂ်ၼႆၶႃႈၼေႃႈ။ ၶၢဝ်းယၢမ်းႁဝ်းတၢႆမိူဝ်း မိူဝ်ႈပေႃးတေလႆႈမီး ၵုသူဝ်ႇၸွမ်းလီ ၸွမ်းႁွမ်းၸွမ်းပႆ မိူဝ်းၵႂႃႇ ႁဝ်းၶႃႈလူဝ်ႇလႆႈၶတ်းၸႂ်ႁဵတ်းၵၢၼ်တၢင်းလီၵုသူဝ်ႇၼႆၶႃႈၼေႃႈ။ ၸူဝ်ႈႁဝ်းၶႃႈမီးတူဝ်မီးၸႂ်ၶႃႈၼေႃႈ။ လီသေလၢႆတႄႉတႄႉ လီမွင်ႈၸႂ်တႄႉတႄႉၼႆ။ เจ้าค่ะ ขอใช้คำว่าสวัสดีค่ะ ไปยังเลยนั่นน่ะ